ใจเย็นๆ ลงละ ขอบคุณมากนะน้อง โอเค รู้ทันสาธารณภัย ห่างไกลความเสียหาย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ จากศาลากลางจังหวัดน่านหลังเก่า พัฒนาสู่การเป็นศูนย์การเรียนรู้นันทศิลปาคาร โดยมูลนิธิรักษ์ป่าน่าน นับเป็นพระมหากรุณาธิคุณที่สมเด็จพระกนิษฐาธิราชเจ้า กรมสมเด็จพระเทพรัตนราชสุดา สยามบรมราชกุมารี ได้พระราชทานนาม นันทศิลปาคาร อันหมายถึงอาคารแห่งความรู้ทุกแขนงของจังหวัดน่าน ภายในประกอบด้วย ห้องนิทรรศการเฉลิมพระเกียรติรัชกาลที่ 9 แสดงพระราชประวัติและพระราชกรณียกิจของพระผู้ทรงเป็นพลังแห่งแผ่นดิน และต้นแบบของความเพียร รถพระที่นั่ง อนุสรณ์แห่งการเสด็จเยี่ยมราษฎรในถิ่นทุรกันดารทั่วทุกภูมิภาคของไทย พิพิธภัณฑ์ศาลากลางจังหวัดน่าน ความทรงจำของอาคารหลังเก่า และการอนุรักษ์สิ่งสำคัญของเมืองน่าน เทคโนโลยีกับมนุษย์ จุดประกายความคิดสร้างสรรค์สู่การสร้างนวัตกรรมในอนาคต น่านซิมูเลชัน แนวทางจัดการขยะที่ยั่งยืน เพื่อตระหนักถึงผลกระทบต่อสังคม เศรษฐกิจ และสิ่งแวดล้อม ห้องสมบัติน่าน ย้อนรอยสู่อดีตและความรุ่งเรืองของนครน่าน ผ่านเงินตรา เครื่องเงิน และผ้าทอ เปิดให้เข้าชมฟรีไม่มีค่าใช้จ่ายตั้งแต่เวลา 9 นาฬิกาถึง 17 นาฬิกา หยุดทุกวันจันทร์และวันนักขัตฤกษ์ มาร่วมอนุรักษ์สืบสาน สร้างสรรค์ศิลปะวัฒนธรรมและวิทยาศาสตร์ของเมืองน่าน คุณค่าที่น่าภาคภูมิใจ นี่ๆ รู้กันไหม สิทธิบัตรทองหรือบัตร 30 บาท เป็นสิทธิหลักประกันสุขภาพตามกฎหมาย ที่ช่วยคุ้มครองคนไทยทุกคนให้เข้าถึงบริการสุขภาพที่จำเป็น โดยไม่ต้องเสียค่าใช้จ่ายเลยนะ ครอบคลุมทั้งการรักษาพยาบาล การป้องกันโรค การฟื้นฟูสมรรถภาพทางการแพทย์ เรียกว่าช่วยให้คนไทยอุ่นใจกันเลยทีเดียว สอบถามเพิ่มเติมสายด่วน สปสช. 1330 พวกเราข้าราชการไทย รวมหัวใจรับใช้ประชาชน ด้วยความซื่อตรง จะยากเย็นเพียงใด เรายังมั่นคงสร้างสรรค์สังคม เพื่อความสุขที่ยั่งยืนตลอดไป ทุกคนเร็วๆ ทุกคนเก็บของเร็วๆ แผ่นดินไหวแล้ว แผ่นดินไหว เดี๋ยวพี่ เดี๋ยวก่อน จะรีบไปไหน เก็บของไปไหนพี่ เนี่ย พี่ดูในข่าวเขาทำคลิปมานะว่าจังหวัดเราเนี่ย แผ่นดินจะไหว พี่ยังไม่มีแฟนเลยเนี่ย กลัวตายมากเลยเนี่ย ไม่อยากตาย เอ้าพี่ ไปฟังข่าวปลอมมาอีกแล้วเหรอ ทำไมพี่ไม่ไปดูข้อมูลแผ่นดินไหวที่แอป Earthquake หรือว่า Thai Disaster Alert อ่ะ เขาบอกข้อมูลหมดเลยว่าสถานการณ์แบบไหนระดับไหนต้องทำตัวยังไงบ้าง อีกอย่างถ้ามือถือพี่ไม่มีเน็ตเนี่ย เขาจะมีCell Broadcast ส่งข้อความแจ้งเตือนมาที่โทรศัพท์พี่โดยตรงเลย พร้อมข้อปฏิบัติด้วย เหลือแค่พี่ปฏิบัติตามนั่นแหละ ต้องใจเย็นๆ ลงละ ขอบคุณมากนะน้อง โอเค รู้ทันสาธารณภัย ห่างไกลความเสียหาย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ၸွမ်းၼင်ႇပိူင်မတိ ครม. မိူဝ်ႈဝၼ်းထီႉ 29 လိူၼ်ထူၼ်ႈ 10 2567 ႁႂ်ႈႁိပ်းၼႅတ်ႈၵႄႈလိတ်ႈပၼ်ႁႃသထႃႇၼ လႄႈ သၼ်ၶျၢတ်ႈၵူၼ်းဢၼ်ယူႇတၢင်းမိူင်းၸိုင်ႈထႆး ၸွမ်းမၢတ်ႈတြႃႇ 17 ၼၼ်ႉ တွၼ်ႈတႃႇပီႈၼွင်ႉႁဝ်းၶဝ် ဢၼ်ၶဝ်ႈမႃးယူႇတၢင်းမိူင်းထႆးႁိုင်ၼၢၼ်း လႄႈ မီးဝႆႉဝႂ်ၶဝ်ႈၸွမ်းပိူင် ႁႂ်ႈၵႂႃႇယိုၼ်ႈယွၼ်းသထႃႇၼတၢင်ႇလၢဝ်ႈၶဝ်ႈမိူင်း ထုၵ်ႇမႅၼ်ႈၸွမ်းပိူင်လႆႈ။ တွၼ်ႈတႃႇလုၵ်ႈဢွၼ်ႇဢၼ်ၵိူတ်ႇတၢင်းမိူင်းၸိုင်ႈထႆး မီးဢူႈဢမ်ႇၼၼ်ၵေႃႈမႄႈ မီးဝႆႉทะเบียนประวัติบุคคลไม่มีสถานะทางทะเบียน ဢမ်ႇၼၼ် ဝႂ် 10 ပီ ထုၵ်ႇမႅၼ်ႈယဝ်ႉၼႆၸိုင် ႁႂ်ႈၵႂႃႇယိုၼ်ႈယွၼ်းသၼ်ၶျၢတ်ႈထႆး ၸွမ်းၼင်ႇမၢတ်ႈတြႃႇ 7 ထဝီလႆႈ။ ပေႃးယူႇတၢင်းกรุงเทพมหานคร ၵႂႃႇယိုၼ်ႈလႆႈတီႈสำนักบริหารการทะเบียน กรมการปกครอง ပေႃးယူႇတၢင်းတၢင်ႇၸႄႈတွၼ်ႈၼႆၸိုင် ၵႂႃႇယိုၼ်ႈလႆႈၸွမ်းၼင်ႇဝတ်းဝႂ်ဢၼ်ပိူၼ်ႈဢွၵ်ႇပၼ်ႁဝ်းၶႃႈၼၼ်ႉ ၶၢဝ်းယၢမ်းႁဵတ်းၵၢၼ်ၸွမ်းၼင်ႇလူင်ပွင်ၸိုင်ႈ တေႃႇပေႃးထိုင်ဝၼ်းထီႉ 29 လိူၼ် 6 2569 ၶႃႈ။ ၸွင်ႇႁူႉၶႃႈႁိုဝ် ၵွၼ်းမူဝ်းၵွၼ်းၾႆး ဢၼ်ၽဝ်ယူႇတီႈၵၢင်ပၢင်ႇၼၼ်ႉ ဢမ်ႇလႆႈႁၢႆၵႂႃႇတၢင်းလႂ်။ မၼ်းတေပဵၼ်ၾုၼ်ႇ PM 2.5 သေ ၶိုၼ်ႈမႃးႁဵတ်းႁႂ်ႈပၢႆးယူႇလီႁဝ်းၶႃႈၶိုၼ်းၼႆၶႃႈဢေႃႈ။ လွင်ႈလူတ်းယွမ်းပၼ်ႁႃၸိူင်ႉၼႆၼႆႉ ဢမ်ႇယၢပ်ႇၶႃႈ။ ငိူင်ႉဝႄႈ ဢမ်ႇၽဝ်ယုၵ်းယၵ်းမႂ်မႆႉ တူၼ်ႈယိူဝ်ႈတူၼ်ႈၶဝ်ႈၵၢပ်ႇ ၼႂ်းႁႆႈၼႂ်းသူၼ်ႁဝ်း ပဵၼ်မႃးၵွင်ဝႆႉၸွမ်းၵၼ်သေ ႁဵတ်းပဵၼ်ၾုၼ်ႇသၽႃႇဝ ဢမ်ႇၼၼ် ၸႅၵ်ႇၽႄယုၵ်းယၵ်း ႁႂ်ႈမၼ်းပေႃးထုၵ်ႇမႅၼ်ႈ။ ဢိၵ်ႇပႃးတင်း ႁူမ်ႈမိုဝ်းၵၼ် ၾၢင်ႉတူၺ်းၾႆးမႆႈပႃႇထိူၼ်ႇ။ ႁဝ်းၶႃႈထုၵ်ႇလီလႆႈၽုၵ်ႇတူၼ်ႈမႆႉၼမ်ၼမ် ၽိူမ်ႉပၼ်ပိုၼ်ႉတီႈသီၶဵဝ် ႁဵတ်းႁႂ်ႈၸၼ်ႉလူမ်းသႅၼ်သႂ် တႃႇႁဝ်းၵူႈၵေႃႉ လူၺ်ႈတၢင်းမုင်ႈမွင်းႁႂ်ႈလီသေ ထၢၼ်ထႃႇၼ ၵေႃႇၵပ်းသိုပ်ႇပိုၼ်ၽၢဝ်ႇ တီႈသၢမ် กรมประชาสัมพันธ์။ ယွၼ်းၽိတ်ႈမွၵ်ႇပီႈၼွင်ႉႁဝ်းၶဝ် မႃးႁူမ်ႈပဵၼ်ၸုမ်းလဵဝ်ၵၼ် တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ မွၵ်ႇၵႂၼ်းၵွင်ႉၵႂၼ်းမူဝ်း လႄႈ ၾုၼ်ႇလဵၵ်ႉလဵၵ်ႉ PM 2.5 ၶႃႈ။ သင်ဝႃႈထူပ်းႁၼ်ၾႆးမႆႈ ၵပ်းသိုပ်ႇၵႂႃႇတိူင်ႇလၢတ်ႈလႆႈ တီႈဢွင်ႈတီႈၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ လႄႈ မွၵ်ႇၵႂၼ်း ၸႄႈတွၼ်ႈၵဵင်းမႂ်ႇ မၢႆၾူၼ်း 053112808 ၼႆၶႃႈဢေႃႈ။ ၸႄႈတွၼ်ႈၵဵင်းမႂ်ႇၶႃႈ ဢွၵ်ႇပၵ်းပိူင်မၢႆမီႈ ႁႄႉၵင်ႈၵႄႈလိတ်ႈပၼ်ႁႃ မွၵ်ႇၵႂၼ်းၵွင်ႉၵႂၼ်းမူဝ်း လႄႈ ၾုၼ်ႇလဵၵ်ႉလဵၵ်ႉ PM 2.5 ၼႂ်းပိုၼ်ႉတီႈ တီႈလႂ်ဢၼ်ဢမ်ႇလႆႈၶႂၢင်ႉႁႂ်ႈၽဝ် ၽၢၼ်ႇမႃးတီႈဢႅပ်ႉပလီႇၶေးသျိၼ်း ၾႆးလီ ႁၢမ်ႈၽဝ်ၵမ်းလဵဝ်ၼႆၼၼ်ႉၶႃႈ။ ယႃႇပေၽဝ်လႃးလႃး ဢမ်ႇဝႃႈတေပဵၼ်တီႈၵၢင်ပၢင်ႇ ဢွင်ႈတီႈ ႁၢမ်ႈၽဝ်ၵူၺ်ႇယိူဝ်ႇယုၵ်းယၵ်း မႆမႆႉမႆတွၵ်ႇ ၵူႈဢၼ်ၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 1 လိူၼ် 1 ဢိင်းၵလဵတ်ႈ 2026 တေႃႇထိုင် ဝၼ်းထီႉ 31 လိူၼ် 5 2026 ၼႆႉ ၽူႈလႂ်ၽႂ်ႁဵတ်းၽိတ်းပၵ်းပိူင် တေၺႃးတူဝ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈၵမ်းလဵဝ်ၼႆၼၼ်ႉၶႃႈ။ လူၺ်ႈတၢင်းမုင်ႈမွင်းႁႂ်ႈလီသေ ႁွင်ႈၵၢၼ်ထၢၼ်ထႃႇၼ ၵေႃႇၵပ်းသိုပ်ႇ ၸႄႈတွၼ်ႈၵဵင်းမႂ်ႇ မႃးႁူမ်ႈပဵၼ်ၸုမ်းလဵဝ်ၵၼ် တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ႁၵ်ႉသႃသၽႃႇဝၾိင်ႈတိုၼ်းပဵၼ် ႁဵတ်းႁႂ်ႈၸၼ်ႉလူမ်းထူၺ်ႈၸႂ်ဢၼ်လီ တွင်ႉၾႃႉသႅၼ်သႂ် ဢမ်ႇမီးမွၵ်ႇၵႂၼ်းၵွင်ႉၵႂၼ်းမူဝ်း။ ၸွင်ႇႁူႉၶႃႈႁိုဝ် ၵႂၼ်းမူဝ်းၵႂၼ်းၾႆး ဢၼ်ၽဝ်ယူႇတီႈၵၢင်ပၢင်ႇၼၼ်ႉ ဢမ်ႇလႆႈႁၢႆၵႂႃႇတၢင်းလႂ်၊ မၼ်းတေပဵၼ်ၾုၼ်ႇ PM 2.5 သေ ၶိုၼ်းမႃးႁဵတ်းႁၢႆႉပၢႆးယူႇလီႁဝ်းၶႃႈၶိုၼ်းၼႆၶႃႈဢေႃႈ။ လွင်ႈလူတ်းယွမ်းပၼ်ႁႃၸိူင်ႉၼႆၼႆႉ ဢမ်ႇယၢပ်ႇၶႃႈ။ ငိူင်ႉဝႄႈ ဢမ်ႇၽဝ်ယုၵ်းယၵ်းမႂ်မႆႉ တူၼ်ႈယိူဝ်ႈတူၼ်ႈၶဝ်ႈၵၢပ်ႇ ၼႂ်းႁႆႈၼႂ်းသူၼ်ႁဝ်း ပဵၼ်မႃးၵွင်ဝႆႉၸွမ်းၵၼ်သေ ႁဵတ်းပဵၼ်ၾုၼ်ႇသၽႃႇဝ ဢမ်ႇၼၼ် ၸႅၵ်ႇၽႄယုၵ်းယၵ်း ႁႂ်ႈမၼ်းပေႃးထုၵ်ႇမႅၼ်ႈ။ ဢိၵ်ႇပႃးတင်း ႁူမ်ႈမိုဝ်းၵၼ် ၾၢင်ႉတူၺ်းၾႆးမႆႈပႃႇထိူၼ်ႇ။ ႁဝ်းၶႃႈထုၵ်ႇလီလႆႈၽုၵ်ႇတူၼ်ႈမႆႉၼမ်ၼမ် ၽိူမ်ႉပၼ်ပိုၼ်ႉတီႈသီၶဵဝ် ႁဵတ်းႁႂ်ႈၸၼ်ႉလူမ်းသႅၼ်သႂ် တႃႇႁဝ်းၵူႈၵေႃႉ လူၺ်ႈတၢင်းမုင်ႈမွင်းႁႂ်ႈလီသေ ထၢၼ်ထႃႇၼ ၵေႃႇၵပ်းသိုပ်ႇပိုၼ်ၽၢဝ်ႇ တီႈသၢမ် กรมประชาสัมพันธ์။ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇႁဝ်းၶဝ်တင်းသဵင်ႈၶႃႈ။ ႁူပ်ႉထူပ်းၸွမ်းၵၼ်ၼႂ်းတွၼ်ႈၵၢၼ်ႁွင်ႈပွႆႇသဵင်ၵဵင်းမႂ်ႇ AM 1476 ၶီႇလူဝ်ႇႁၢတ်ႉၶႃႈဢေႃႈ။ ႁူပ်ႉထူပ်းၸွမ်းၵၼ်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶၢဝ်ႇမေႃၶၢဝ်ႇၼူၼ်း ႁူပ်ႉထူပ်းၸွမ်းပီႈၼွင်ႉႁဝ်းၶဝ်သေ ႁႂ်ႈလီသေဢွၼ်တွၼ်းသေၵဝ်ႇၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ထိုင်မႃးၼႂ်းဝၼ်းပုတ်ႉထီႉ 25 လိူၼ်ထူၼ်ႈ 2 2026 ပီတႆး 2120 ပီၵေႃးၸႃႇ 1387 ၶု ပဵၼ်လိူၼ် 4 မႂ်ႇ 9 ၶမ်ႈ ႁွတ်ႈထိုင်မႃး ယူႇၸွမ်းၶႃႈႁဝ်း ၽူႈပိုၼ်ၽၢဝ်ႇ လႄႈ ၽူႈၸတ်းလၢႆးၵၢၼ်ယိင်းမေႃၶၢဝ်ႇၼူၼ်း တီႈႁွင်ႈပွႆႇသဵင်ၵဵင်းမႂ်ႇ AM 1476 ၶီႇလူဝ်ႇႁၢတ်ႉ ၼႆၶႃႈဢေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ တေမီးလွင်ႈတၢင်းၸိူင်ႉႁိုဝ်ၽွင်ႈ ၶႅၼ်းတေႃႈပႂ်ႉမုင်ႈမွင်းပၼ်ႁႅင်း ယႂ်ႇၼမ်သေၵမ်းၶႃႈ။ သိုပ်ႇငိၼ်းထွမ်ႇတူၺ်းၶႃႈ။ ဢေႃႈၶႃႈ ၼႂ်းၸူဝ်ႈၵႃႈႁဝ်းၶႃႈ ၵိူတ်ႇပဵၼ်ၵူၼ်းမႃးၼၼ်ႉၼႆႉ ဢၶႃႇရၵူၼ်းႁဝ်းၶႃႈၼၼ်ႉ မၼ်းၵေႃႈမီးလၢႆလွင်ႈလၢႆဢၼ် ဢၼ်တီႈလမ်ႇလွင်ႈ လမ်ႇလွင်ႈၵူႈဢၼ်ၶႃႈ။ ၵူၺ်းၵႃႈ ၼင်ႇႁိုဝ်ပေႃးတေလႆႈမေႃလုမ်းလႃးလႄႈ ႁဝ်းၶႃႈ ဢမ်ႇႁူႉဝႃႈ ႁဝ်းၶႃႈတေၵႂႃႇယႃႉၶဝ်မိူဝ်ႈလႂ် ၵႂႃႇႁဵတ်းႁႂ်ႈၶဝ်ပဵၼ်ၸဵပ်းမၢတ်ႇမိူဝ်ႈလႂ်ၼႆၼၼ်ႉၶႃႈၼႃႇၼေႃႈ။ ၼၼ်ႉယဝ်ႉၶႃႈ တပ်းဢၼ်ဝႃႈၼၼ်ႉၵေႃႈ ပဵၼ်လွင်ႈတၢင်းဢၼ်လမ်ႇလွင်ႈ တွၼ်ႈတႃႇၵူၼ်းႁဝ်းၶႃႈမိူၼ်ၵၼ်ၶႃႈၼႃႇ။ လွၵ်းလၢႆးတႃႇတေလူလွမ်တူၺ်းထိုင်ၼၼ်ႉၼႆၵေႃႈ တေမီးတၢင်းၵိၼ်ဢၼ်မီး ၶူမ်ဢိတ်းဢွၼ်ႇၼိုင်ႈ ၽၢတ်ႇၽၢတ်ႇၶူမ်ၶူမ်ဢိတ်းဢွၼ်ႇၼိုင်ႈ တေလီၶႃႈၼႃႇ။ မိူၼ်ၼင်ႇမၢၵ်ႇမႆႉ မၢၵ်ႇၶၢမ်ၼႆၶႃႈ မၢၵ်ႇၶၢမ် ဢမ်ႇၼၼ်ၵေႃႈ ၵႂၢမ်းထႆးႁွင်ႉဝႃႈ မၢၵ်ႇၶၢမ်ပွမ်ၼႆၼၼ်ႉၶႃႈၼႃႇ။ ဢၼ်ပဵၼ်မဵတ်ႉဢွၼ်ႇ မူၼ်းမူၼ်းဢွၼ်ႇႁေၶႃႈ ၽၢတ်ႇၽၢတ်ႇဢိတ်းဢွၼ်ႇ တၢင်းၼႂ်းၵႅၼ်ႇၶဵဝ်ၶဵဝ်ၼၼ်ႉၶႃႈၼႃႇ။ ၼႆႉၵေႃႈတေမႃးၵိၼ်ၼႆၶႃႈ တေႁဵတ်းႁႂ်ႈ ယူတ်းယႃတၢင်းပဵၼ်ဝႆႇရတ်ႉတပ်းၼႆၶႃႈ ဢၼ်ၸဵပ်းတပ်းၸဵပ်းၼႆႉလူးၵွၼ်ႇၶႃႈၼႃႇ။ ၼႆႉၵေႃႈထုၵ်ႇလီလႆႈၵိၼ်ၼႆၶႃႈၼႃႇ။ ၵူၺ်းၵႃႈ ပေႃးပဵၼ်ၼၢင်းယိင်းဢၼ်ပႃးတွင်ႉၼၼ်ႉ ဢမ်ႇထုၵ်ႇလီလႆႈၵိၼ်ၶႃႈၼႃႇ။ ၵူပ်ႉတိူင်းၸၢင်ႈတေႁဵတ်းၵႂႃႇယႃႉလႆႈ ႁဵတ်းႁႂ်ႈတူၵ်းလုၵ်ႈဢွၼ်ႇလႆႈမိူၼ်ၵၼ် ပေႃးၶႃႈၵိၼ်ၼမ်ၼမ်ၼႆၶႃႈၼေႃႈ။ ၼႆႉၵေႃႈပဵၼ်တင်းမၢၵ်ႇၵႅင်း မၢၵ်ႇၶၢမ်ပွမ်ႇ ဢမ်ႇၼၼ်ၵေႃႈႁွင်ႉဝႃႈမၢၵ်ႇၶၢမ်ၼႆၼၼ်ႉၶႃႈ။ ၼႆႉၵေႃႈတေယူတ်းယႃပၼ်တၢင်းပဵၼ်တပ်းၶႃႈ။ လူဝ်ႇလႆႈၵိၼ်ဢၼ်တီႈ ယႃႇပေၵိၼ်ၼမ်ပူၼ်ႉလိူဝ်ၼၼ်ႉ ၽႅဝ်ဢလႃးၶႃႈၼႃႇ။ လူဝ်ႇလႆႈၵိၼ် ႁႂ်ႈမၼ်းပဵင်းပေႃးၼၼ်ႉၶႃႈၼႃႇ။ ယင်းၸွႆႈလူလွမ်တူၺ်းထိုင်တပ်း ၼင်ႇဢဵၼ်းသၢႆးၶႃႈ တေဢမ်ႇလႆပွၵ်ႈၶိုၼ်းမႃးတီႈၵဝ်ႇၼၼ်ႉၼႆၶႃႈ။ ယဝ်ႉၵေႃႈယင်းၸွႆႈယူတ်းယႃလူလွမ်ႁႄႉၵင်ႈတၢင်းပဵၼ်ၵႅၼ်ႇသႃႇတပ်းၸွမ်းၼႆၶႃႈ။ တူၼ်ႈလႄႈႁၢၵ်ႈမၢၵ်ႇၶၢမ် ဢၼ်ဝႃႈၼၼ်ႉၵေႃႈ ယူတ်းယႃတၢင်းပဵၼ်ဢႆၶႃႈ ၸဵပ်းၶေႃးလႄႈ ၶီႈတိူဝ်ႇၶမ်ၶေႃးၸိူဝ်းၼႆႉ လူၺ်ႈလွင်ႈတၢင်းဢၼ်လီလိူဝ်သေပိူၼ်ႈၶႃႈၼႃႇ။ ၵွပ်ႈၼၼ် လွၵ်းလၢႆးတႃႇတေၵိၼ်မၼ်းသမ်ႉ ႁဵတ်းႁိုဝ်လႃႇလႆႈမၢၵ်ႇၶၢမ်ၼႆၶႃႈ။ ၵေႃႈၸႂ်ႉမၢၵ်ႇၶၢမ်သၢမ်လုၵ်ႈ တမ်ႁႂ်ႈလႅဝ်လႅဝ်ၼၼ်ႉၶႃႈ ၵေႃႈဢဝ်မႃးၵိၼ်ဝၢႆးသေႁဝ်းၶႃႈၵိၼ်ၶဝ်ႈၶႃႈၼႃႇ။ ၵူၺ်းၵႃႈ ၵူၼ်းဢၼ်တေဢမ်ႇပေႃးၸိူၵ်ႈၵိၼ်ဢၼ်ၶူမ်ဢၼ်ၽၢတ်ႇမၼ်းၼၼ်ႉၼႆၵေႃႈ ႁႂ်ႈဢဝ်ၵႂႃႇတၢၵ်ႇႁႅင်ႈၵွၼ်ႇၶႃႈ။ ႁႂ်ႈဢဝ်မၢၵ်ႇၶၢမ်ၼႆႉၵႂႃႇတၢၵ်ႇႁႅင်ႈၵွၼ်ႇ ယဝ်ႉၵေႃႈႁဵတ်းပဵၼ် ၶိုၼ်းမႃးတမ်ႁႂ်ႈမၼ်းပဵၼ်ၽွင်လႄႈ ၶိုၼ်းမႃးသႂ်ႇလႄႈၼမ်ႉဢုၼ်ႇႁႂ်ႈ ၼမ်ႉၽိုင်ႈသႂ်ႇဢိတ်းဢွၼ်ႇႁႂ်ႈၵေႃႈၵိၼ် ၼၼ်ႉၵေႃႈပဵၼ်လွၵ်းလၢႆး ပဵၼ်ယႃႈယႃထႅင်ႈမိူၼ်ၵၼ်ၼႆၶႃႈၼႃႇ။ ဢေႃႈ မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၼႆၶႃႈ။ ယဝ်ႉၵေႃႈ ၵမ်းမႃးၶႃႈ မိူၼ်ၼင်ႇဝႃႈ ႁဝ်းၶႃႈလႆႈယူတ်းယႃၵႂႃႇ လူၺ်ႈလွင်ႈတၢင်း ႁၵ်ႉသႃတပ်းၵႂႃႇယဝ်ႉၼႆၶႃႈၼႃႇ။ ၵမ်းၼႆႉ ၼင်ႇႁိုဝ်လိူတ်ႈၼႂ်းတူဝ်ၵူၼ်းႁဝ်းၶႃႈၼၼ်ႉ တေၵႂႃႇမႃးႁႃၵၼ်လႆႈငၢႆႈ တေဢမ်ႇၵိုတ်းယူႇတီႈလႂ်တီႈၼိုင်ႈၼႆၶႃႈ။ ယႃႇပေဝႃႈသင်ၶႃႈၼႃႇ ၵွင်ႉငူးၼႆႉ ပေႃးဝႃႈမၼ်းလႄႈ ငူးၼႆႉ ပေႃးမၼ်းမႃးတွတ်ႇမႃးၶူပ်းႁဝ်းၶႃႈ မႃးသၵ်းႁဝ်းၶႃႈယဝ်ႉၼႆ တွင်းၸႂ်ၶႃႈ။ ပိူၼ်ႈဝႃႈႁႂ်ႈဢဝ်ၵွင်ႉမၼ်းဢွၵ်ႇမူတ်းမူတ်း ပေႃးဢမ်ႇဢွၵ်ႇမူတ်းၼႆ မၼ်းၸၢင်ႈႁဵတ်းႁႂ်ႈၵူၼ်းတၢႆလႆႈ ၵွပ်ႈဝႃႈလိူတ်ႈၼႆႉ မၼ်းတေတုင်ႇၵႂႃႇပႅတ်ႈ မၼ်းတေၵၢမ်ႇၵႂႃႇပႅတ်ႈၼၼ်ႉၶႃႈၼႃႇ။ ၼၼ်ႉၵေႃႈမိူၼ်ၵၼ်ၶႃႈ ၼင်ႇႁိုဝ်ႁဝ်းၶႃႈတေလူလွမ်တူၺ်းထိုင်ၼႆၶႃႈ ပၢႆးယူႇလီႁဝ်းၶႃႈ ၵူႈလွင်ႈၵူႈဢၼ်ၼၼ်ႉၼႆၶႃႈ။ ၼိူဝ်ႉၼင်ၸဵပ်း မၢတ်ႇၸဵပ်း လူၺ်ႈလွင်ႈပဵၼ်ႁွႆးလမ် ပဵၼ်ႁွႆးသိဝ် ၸိူဝ်းၼၼ်ႉၼႆ ၽူႈလႂ်ၵေႃႈ ဢမ်ႇၶႂ်ႈႁႂ်ႈမၼ်းပဵၼ် တွင်းၸႂ်ၶႃႈ။ ၵွပ်ႈၼၼ်လႄႈ လွၵ်းလၢႆးမၼ်းမီးငၢႆႈငၢႆႈဢွၼ်ႇၶႃႈ မႃးၽၢၵ်ႇတွၼ်ႈၸူးထိုင်ၵၼ် လွင်ႈတၢင်း ဝၢၼ်လိၼ်ႉငိူၵ်ႈၼႆၶႃႈ။ ၵႂၢမ်းထႆးႁွင်ႉဝႃႈ ဝၢၼ်ႉႁၢင်ၸရၶႄႇ၊ ၵႂၢမ်းဢင်းၵိတ်ႉႁွင်ႉဝႃႈ ဢလူဝ်ႇဝေႇရႃႇၼႆၶႃႈ။ ၼႆႉၵေႃႈပဵၼ်ထႅင်ႈၼိုင်ႈဢၼ် တႃႇတေမႃးယူတ်းယႃလူလွမ်တူၺ်းထိုင် လွင်ႈႁွႆးလမ်လႅတ်ႇၽႃႈ ပဵၼ်ၽႃႈဝႃႈ ပဵၼ်ႁွႆးသိဝ်ဝႃႈ ပဵၼ်မဵတ်ႉလမ်ၽိတ်းၽိတ်းၽွတ်ႈၽွတ်ႈ ဢၼ်ၸွမ်းၼိူဝ်ႉၼင်ႁဝ်းၶႃႈ ၸိူဝ်းၼၼ်ႉၶႃႈၼႃႇ။ ၼႂ်းဝၢၼ်ႁၢင်ငိူၵ်ႈ ၼႂ်းဝၢၼ်လိၼ်ႉငိူၵ်ႈ ဢမ်ႇၼၼ်ၵေႃႈ ဝၢၼ်ႁၢင်ၸရၶႄႇၼႆႉၼႆၵေႃႈ ပဵၼ်ယႃႈယႃလၢႆလွင်ႈလၢႆဢၼ်ၶႃႈ။ ၵေႃႈပိူၼ်ႈဢဝ်မႃးၸႂ်ႉၵၼ် ၼင်ႇ ပိူၼ်ႈတေဢဝ်မႃးၸႂ်ႉၵၼ် လွင်ႈႁဝ်းၶႃႈၺႃး မိူၼ်ၼင်ႇဝႃႈ ၼမ်ႉလိူတ်ႇလုၵ်ႈဝႃႈ တေႃႇလူတ်ႉၶိူင်ႈၼႆႉ တၢတ်ႈသႂ်ႇၶဝ်ၶႃႈဝႃႈ ယဝ်ႉၵေႃႈ ၽႄၼမ်ႉလိူတ်ႇလုၵ်ႈဝႃႈ ၾႆးမႆႈ ၸိူင်ႉၼင်ႇၼႆၶႃႈ ဢဝ်မႃး ဢဝ်ဢၼ်ယၢင်ဝႃႈၼၼ်ႉၶႃႈၼႃႇ ဢဝ်မႃးတႃးသႂ်ႇတီႈႁွႆး ဢၼ်ႁဝ်းၶႃႈမၢတ်ႇၸဵပ်းၸိူဝ်းၼၼ်ႉ။ လိူဝ်သေၼၼ်ႉၵေႃႈ ၼိူဝ်ႉၼင်ဢၼ်ႁဝ်းၶႃႈ သႅင်လႅတ်ႇၽတ်ႉသႂ်ႇၸိူဝ်းၼၼ်ႉၶႃႈ ၸၢင်ႈႁဵတ်းႁႂ်ႈၼိူဝ်ႉၼင်ႁဝ်းၶႃႈ ပဵၼ်လမ် ပဵၼ်ႁွႆးလႆႈၼၼ်ႉၵေႃႈ မေႃယႃ မႁႃႇဝိထယႃးလႆးမႁိတူၼ်းႁဝ်းၶဝ်ၼႆႉၵေႃႈ လႆႈၵႂႃႇယူတ်းယႃၸၢမ်းတူၺ်းယဝ်ႉၼႆၶႃႈၼႃႇ။ ဢၼ်ပဵၼ်ၵူၼ်း ဢၼ်ပဵၼ်ၾႆးမႆႈ ၼိုင်ႈလႄႈသွင်ၼၼ်ႉၼႆၵေႃႈ ၾႆးမႆႈၼိူဝ်ၼိူဝ်ႉၼင်ၼၼ်ႉၼႆၶႃႈၼႃႇ ၵႂႃႇယူတ်းယႃတူၺ်း ၼႂ်းၶၢဝ်းတၢင်း 24 ၸူဝ်ႈမူင်း ဝၢႆးသေၾႆးမႆႈၼၼ်ႉ ဢမ်ႇလႆႈႁပ်ႉယႃလႆႈဢီႈသင်ၶႃႈၼႃႇ။ ဢဝ်ဢၼ်ၼႆႉမႃးတႃးသႂ်ႇၼႆၵေႃႈ ယူတ်းယႃလႆႈႁၢႆငၢႆႈငၢႆႈၵမ်းလဵဝ် ဢမ်ႇပွင်ႇ ဢမ်ႇပဵၼ်ၼမ်ႉပဵၼ်ၼွင်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ယင်းႁဵတ်းႁႂ်ႈၼိူဝ်ႉၼင်ႁဝ်းၶႃႈ ၽိဝ်ၶၢဝ်လႆႈထႅင်ႈမိူၼ်ၵၼ်ၼႆၶႃႈ။ တွၼ်ႈတႃႇဝၢၼ်လိၼ်ႉငိူၵ်ႈၼႆႉၵေႃႈ မီးၽွၼ်းလီတႄႉတႄႉဝႃႈဝႃႈ ယူႇႁိမ်းႁွမ်းႁိူၼ်း ၼႂ်းႁိူၼ်းၼႂ်းယေးႁဝ်းၶႃႈ ၵႆႉၵႆႉမီးၵၼ်ယူႇ လူဝ်ႇလႆႈၽုၵ်ႇဝႆႉၶႃႈၼႃႇ။ ဢမ်ႇဝႃႈတူၼ်ႈမၢၵ်ႇယူမ်း တူၼ်ႈမၢၵ်ႇၵႅင်း တူၼ်ႈမၢၵ်ႇၶၢမ် တူၼ်ႈမၢၵ်ႇလၢင်း တူၼ်ႈမၢၵ်ႇမူင်ႈ တူၼ်ႈမၢၵ်ႇၵႃႇ ၼႂ်းႁိူၼ်းၼႆႉၼႆၶႃႈ ပေႃးမီးပိုၼ်ႉတီႈ တႃႇတေၽုၵ်ႇသွမ်ႈမၼ်းၼၼ်ႉၶႃႈၼႃႇ။ လိူဝ်ၼၼ်ႉၵေႃႈ လူဝ်ႇလႆႈမီးဝၢၼ်လိၼ်ႉငိူၵ်ႈၶဝ် ၸိူင်ႉၼင်ႇၼႆၶႃႈ။ ယႃႈယႃၵူႈလွင်ႈၵူႈဢၼ် ဢၼ်ပဵၼ်ယႃႈယႃ ဢၼ်ႁဝ်းၶႃႈႁႃမႃး လူၺ်ႈလွင်ႈလႆႈသဵင်ႈငိုၼ်းသဵင်ႈတွင်းၼၼ်ႉ ပေႃးႁိမ်းႁွမ်းႁိူၼ်းႁဝ်းၶႃႈ မႃးယွၼ်းမႃး ဢၼ်ၼၼ်ႉၵေႃႈ ထုၵ်ႇလီလႆႈဢဝ်ပၼ်ၸွမ်းၼၼ်ႉၶႃႈၼႃႇ။ ၼႆႉၵေႃႈပဵၼ်လွၵ်းလၢႆးယႃႈယႃ တႃႇတေလူလွမ်တူၺ်းထိုင်ႁဝ်းၶႃႈ လူၺ်ႈလွင်ႈတၢင်းဢမ်ႇပေႃးလႆႈသဵင်ႈငိုၼ်းၼမ်ၼၼ်ႉ မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ မၢၵ်ႇၶိူဝ်းၶိူဝ်း ၽုၵ်ႇၸမ်ႁိူၼ်း ၶႂ်ႈၵိၼ်ယၢမ်းလႂ် ပဵၼ်ဢဵၼ်ႁႅင်း ၶႅမ်ႉလႅပ်ႈ ၽၵ်းယိူဝ်းၼၢင်းၶဵဝ် ၽၵ်းလုမ်းပုမ်း သိုဝ်ႉပဵၼ်တုမ်ႉ ၽွၵ်းလေႃးၼႂ်းထူဝ်ႇ မိူတ်ႈပႃယၢမ်းလူႉ ပေႃးႁႂ်ႈဝၢၼ် သွႆးၽၵ်းၵီႈသႂ်ႇ ဢီႇမဵတ်ႉၸေႃး ထူဝ်ႇမႃးဝွၵ်း ၵၢၼ်ၶိုၼ်ႈၸွမ်းသဝ် ယႃႇသႂ်ႇလဵၵ်ႉ ၽၵ်းပၵ်းၵေႃႈ မီးထႅင်ႈတင်းၼမ် ၽၵ်းၼွၼ်းဝၼ်း ၽၵ်းၵမ်ၸွၼ်း တၢဝ်းတိဝ်းမႃးႁူင်ႇ ၸွင်ႇၽႂ်မၵ်ႉႁိုဝ်ႉ ၽၵ်းသဵဝ်ႈၵႅင် ၵပ်းမၢၵ်ႇယၢၼ်တမ် ၵႂႃႇၶိုၼ်ႈလူႉ ဢဝ်ၵမ်ႈပေႃႉ ၽၵ်းႁိၵိမ်းသူၼ်။ ထူဝ်ႇတႅပ်ႇႁၵ်းႁိၵ်းၵဵပ်းႁဵတ်းဢူၼ်ႈ မၼ်းပေႉလႅပ်ႈၵၼ်။ ၽၵ်းမၼ်းၶူင်းၼိုင်ႈမတ်ႉၸၢပ်ႈၶႂၢႆး ၶႂ်ႈလႆႈၵႃႈႁိုဝ်လႃႇ။ သင်ဝႃႈဢဝ်ပဵၼ် 10 ယွမ်းပၼ်ဢိတ်းဢိူဝ်ႈ ၸဵတ်းပျႃးၵူၺ်းဝႃႈ။ မၢၵ်ႇၶိူဝ်းၶိူဝ်း ၽုၵ်ႇၸမ်ႁိူၼ်း ၶႂ်ႈၵိၼ်ယၢမ်းလႂ် ပဵၼ်ဢဵၼ်ႁႅင်းၶႅမ်ႉလႅပ်ႈဢိူဝ်ႈ ၽၵ်းယိူဝ်းၼၢင်းၶဵဝ်။ ၽၵ်းလုမ်းပုမ်း သိုဝ်ႉပဵၼ်တုမ်ႉ ၽွၵ်းလေႃးၼႂ်းထူဝ်ႇ မိူတ်ႈပႃယမ်းလူႉ ပေႃးႁႂ်ႈဝၢၼ် သွႆးၽၵ်းၵီႈသႂ်ႇ။ ဢီႇမဵတ်ႉၸေႃး ထူဝ်ႇမႃးဝွၵ်း ၵၢၼ်ၶိုၼ်ႈၸွမ်းသဝ် ယႃႇၸႂ်လဵၵ်ႉ ၽၵ်းပၵ်းၵေႃႈ မီးထႅင်ႈတင်းၼမ်။ ၽၵ်းၼွၼ်းဝၼ်း ၽၵ်းၵမ်ၸွၼ်း တၢဝ်းတိဝ်းမႃးႁုင် ၸွင်ႇၽႂ်မၵ်ႉႁိုဝ် ၽၵ်းသဵဝ်ႈၵႅင် ၵပ်းမၢၵ်ႇယၢၼ်တမ်။ ၵႂႃႇၶိုၼ်ႈလူႉ ဢဝ်ၵမ်ႈပေႃး ၽၵ်းၽိႁိမ်းသူၼ် ထူဝ်ႇတႅပ်ႇႁၵ်းႁိၵ်းၵဵပ်းႁဵတ်းဢူၼ်ႈ မၼ်းပေႉလႅပ်ႈၵၼ်။ ၽၵ်းမၼ်းၶူင်းၼိုင်ႈမတ်ႉၸၢပ်ႈၶႂၢႆး ၶႂ်ႈလႆႈၵႃႈႁိုဝ်လႃႇ။ သင်ဝႃႈဢဝ်ပဵၼ် 10 ယွမ်းပၼ်ဢိတ်းဢိူဝ်ႈ ၸဵတ်းပျႃးၵူၺ်းဝႃႈ။ မၢၵ်ႇၶိူဝ်းၶိူဝ်း ၽုၵ်ႇၸမ်ႁိူၼ်း ၶႂ်ႈၵိၼ်ယၢမ်းလႂ် ၶႂ်ႈၵိၼ်ၵူႈယၢမ်းယၢမ်း ပဵၼ်ဢဵၼ်ႁႅင်း ၶႅမ်ႉလႅပ်ႈဢိူဝ်ႈ ၽၵ်းယိူဝ်းၼၢင်းၶဵဝ်။ ၽၵ်းလုမ်းပုမ်း သိုဝ်ႉပဵၼ်တုမ်ႉ ၽွၵ်းလေႃးၼႂ်းထူဝ်ႇ မိူတ်ႈပႃယမ်းလူႉ ပေႃးႁႂ်ႈဝၢၼ် သွႆးၽၵ်းၵီႈသႂ်ႇ။ ဢီႇမဵတ်ႉၸေႃး ထူဝ်ႇမႃးဝွၵ်း ၵၢၼ်ၶိုၼ်ႈၸွမ်းသဝ် ယႃႇၸႂ်လဵၵ်ႉ ၽၵ်းပၵ်းၵေႃႈ မီးထႅင်ႈတင်းၼမ်။ ၽၵ်းၼွၼ်းဝၼ်း ၽၵ်းၵမ်ၸွၼ်း တၢဝ်းတိဝ်းမႃးႁုင် ၸွင်ႇၽႂ်မၵ်ႉႁိုဝ် ၽၵ်းသဵဝ်ႈၵႅင် ၵပ်းမၢၵ်ႇယၢၼ်တမ်။ ၵႂႃႇၶိုၼ်ႈလူႉ ဢဝ်ၵမ်ႈပေႃး ၽၵ်းၽိႁိမ်းသူၼ် ထူဝ်ႇတႅပ်ႇႁၵ်းႁိၵ်းၵဵပ်းႁဵတ်းဢူၼ်ႈ မၼ်းပေႉလႅပ်ႈၵၼ်။ ၽၵ်းမၼ်းၶူင်းၼိုင်ႈမတ်ႉၸၢပ်ႈၶႂၢႆး ၶႂ်ႈလႆႈၵႃႈႁိုဝ်လႃႇ။ သင်ဝႃႈဢဝ်ပဵၼ် 10 ယွမ်းပၼ်ဢိတ်းဢိူဝ်ႈ ၸဵတ်းပျႃးၵူၺ်းဝႃႈ။ ယၢမ်းၽွင်းတေႃႈလဵဝ်ၶႃႈ တေလႆႈပဵၼ်ၶၢဝ်းယၢမ်းဢၼ်တီႈမွၵ်ႇၵႂၼ်းၵွင်ႉၵႂၼ်းမူးၵေႃႈၼမ်။ ယွၼ်ႉပိူဝ်ႈၼၼ် ၸဝ်ႈႁႆႈၸဝ်ႈသူၼ်ၸဝ်ႈၼႃးၶဝ် ပိူၼ်ႈၵေႃႈတေၽဝ်ထၢင်မႆႉ မႆႉတွၵ်ႇ ၽဝ်ယိူဝ်ႈယႃႈ တွၼ်ႈတႃႇတေႁဵတ်းၵၢၼ်ၽုၵ်ႇသွမ်ႈၼႆၼၼ်ႉၶႃႈ။ ၵူၺ်းၵႃႈ ပေႃးပႆႇၸႂ်ႈၶၢဝ်းမၼ်း ပိူၼ်ႈပၼ်ၽဝ်ၵေႃႈ ယႃႇပေၽဝ်။ ယွၼ်ႉပိူဝ်ႈဝႃႈ လွင်ႈၵၢၼ်ၽဝ်မႆႉမႆႉ မႆႉတွၵ်ႇၼၼ်ႉ မၼ်းတေႁဵတ်းႁႂ်ႈၸၼ်ႉလူမ်းႁဝ်းၶႃႈ ဢမ်ႇလီ မွၵ်ႇၵႂၼ်းၵွင်ႉၵႂၼ်းမူး မိူင်းမူးသေ ၸၢင်ႈပဵၼ်ၽေးတုမ်ႉယွၼ်ႈ တွၼ်ႈတႃႇပၢႆးယူႇလီၵူၼ်းႁဝ်းၶႃႈ ဢဝ်မႃးလုၵ်ႈဢွၼ်ႇ ၵူၼ်းလူင်လႄႈၵူၼ်းထဝ်ႈ ၸဵမ်ၸိူဝ်းၼႆႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ႁႂ်ႈငိူင်ႉဝႄႈၼႆၶႃႈ။ ယဝ်ႉၵေႃႈ ႁႂ်ႈႁဵတ်းႁႂ်ႈဢွင်ႈတီႈႁဝ်းၶႃႈ ယူႇတၼ်းသဝ်းၼၼ်ႉ မူတ်းသႂ်သႅၼ်သႂ်ယူႇၵူႈၶၢဝ်းယၢမ်းၼႆ ၽၢၵ်ႇဝႆႉပၼ်ပီႈၼွင်ႉၶဝ်သေ ငိူင်ႉဝႄႈလွင်ႈၵၢၼ်ၸုတ်ႇၾႆးမႆႈပႃႇထိူၼ်ႇၼႆၼၼ်ႉၶႃႈဢေႃႈ။ မႃးႁူပ်ႉမႃးထူပ်းၵၼ် ၸိူင်ႉၼင်ႇၼႆသေလႄႈ ယိင်းမေႃၶႃႈၼူၼ်းၵေႃႈ ယင်းမီးပႃးတင်း လွင်ႈၶေႃႈသွၼ်ၸႂ် ဢဝ်မႃးၽၢၵ်ႇတွၼ်ႈ တူၺ်းထိုင် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ထႅင်ႈယူႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ မႃးလၢတ်ႈပၼ်ပဵၼ်ၸိူဝ်ႉၽၼ်းၼႆၶႃႈ။ ၸိူဝ်ႉၽၼ်း မိူဝ်ႈၵွၼ်ႇၵွၼ်ႇၼႆႉ မီးၸဝ်ႈရႁၢၼ်းၸဝ်ႈၼိုင်ႈ ၶႂ်ႈႁႃႁႂ်ႈႁၼ်ဢွင်ႈတီႈ ၵတ်းၸိုၼ်ႈယဵၼ်ၸႂ်ၼႆလႄႈ ဢွၵ်ႇၶၢဝ်းတၢင်းမႃးယူႇယဝ်ႉၶႃႈ။ ၶၢဝ်းတၢင်းမၼ်းၸဝ်ႈၼၼ်ႉ ႁိုင်ၵႃႈႁိုဝ်ပေႃးၼႆၸိုင် ၶႅပ်းတိၼ်ဢၼ်မၼ်းတိုဝ်းမႃးၼၼ်ႉၵေႃႈ ၶၢတ်ႇၵႂႃႇသဵင်ႈသေလႄႈ ၽႃႇတိၼ်သူၼ်ႈတိၼ်မၼ်းၸဝ်ႈ ပေႃးတႅၵ်ႇၶၢပ်ႇဝႆႉယူႇယဝ်ႉၶႃႈ။ ၶၢဝ်းတၢင်းဢၼ်မၼ်းၵႂႃႇၼႆႉ ႁႅင်းႁိုင်ႁီးၼႃႇလႄႈ ႁၢင်ႈၽၢင်ၼုမ်ႇၼုမ်ႇဢွၼ်ႇမၼ်းၸဝ်ႈ ပေႃးထဝ်ႈၵႂႃႇယဝ်ႉၶႃႈဢေႃႈ။ မၼ်းလႆႈလတ်းမႃးဢွင်ႈတီႈတင်းၼမ်သေ တီႈဢၼ်မၼ်းလတ်းတႆႇမႃးၼၼ်ႉ ဢမ်ႇလႆႈႁၼ်လွင်ႈသိူဝ်းသႃႇ ငမ်းယဵၼ်ဢီႈသင်ၼႆၶႃႈ။ ၵူၺ်းလႆႈႁၼ်ပၢင်သိုၵ်းပၢင်တိုၵ်းသေလႄႈ ထူပ်းၺႃးၵူၼ်းမၢတ်ႇၸဵပ်း တိၼ်ႁၵ်းမိုဝ်းႁၵ်း ရေႃးၵႃႇတၢင်းပဵၼ်လိူင်ႇ ၵေႃႉၼိုင်ႈလႄႈၵေႃႉၼိုင်ႈ ၽိတ်းၵၼ်ၽၼ်းၵၼ် လႃႇၵၼ်ထႃႉၵၼ် ၵိၼ်ၸိၵ်းတွၵ်ႇၸွၵ်းၵၼ်ၵူၺ်းလႄႈ ပဵၼ်လွင်ႈၸႂ်လူႉတႄႉတႄႉၶႃႈ။ ၵူၼ်းၸိူဝ်းၼႆႉ မုင်ႈမွင်းလွင်ႈငမ်းယဵၼ်သေလႄႈ ဢွၼ်ၵၼ်ႁၢင်ႈသိုၵ်းယူႇဝႃႈၼႆ။ ၵူၼ်းၸိူဝ်းၼႆႉ မုင်ႈမွင်းမဵတ်ႉတႃႇသေလႄႈ ၽၢႆႇၼိုင်ႈသမ်ႉ ၶုတ်းၶူးႁဵတ်းတပ်ႉၶဝ်ယူႇသေ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇယုမ်ႇၵၼ် ၵူဝ်ၵၼ်ဝႆႉယူႇဝႃႈ။ ၵူၼ်းၸိူဝ်းၼႆႉ မုင်ႈမွင်းလွင်ႈမီးၸႂ်သေလႄႈ သမ်ႉႁၢင်ႈႁႅၼ်းတႃႇတေတၢႆယူႇ။ ဝၼ်းၼိုင်ႈ ၸဝ်ႈရႁၢၼ်းပႃးၼၼ်ႉ သိုပ်ႇၶၢဝ်းတၢင်းသေ လႆႈၵႂႃႇႁၼ်သႅင်ႇဢွၼ်ႇဢၼ်ၼိုင်ႈယဝ်ႉ။ ၽွင်းမိူဝ်ႈမၼ်းလတ်းၵႂႃႇ ၽၢႆႇၼႃႈသႅင်ႇၼၼ်ႉ ဢၢပ်ႇၼႃႇသေ ဢၼ်တိုတ်ႉၸၼ်မၼ်းဝႆႉၵေႃႈ လူလူသေလႄႈ ၽွင်းမိူဝ်ႈလွမ်တူၺ်းၼႂ်းသႅင်ႇၼၼ်ႉ လႆႈႁၼ်သၢႆလႅင်းဢၼ်ၼိုင်ႈ မၢပ်ႈႁိူဝ်ႈသႂ်ႇမၼ်းၸဝ်ႈဝႆႉယူႇလႄႈ မၼ်းၸဝ်ႈၸင်ႇၶဝ်ႈၵႂႃႇၼႂ်းသုမ်ႉသႅင်ႇဢွၼ်ႇဢၼ်ၼၼ်ႉၶႃႈ။ တီႈၼႂ်းသႅင်ႇၼၼ်ႉ လႆႈႁၼ်ၵူၼ်းပွၵ်ႉဢွၼ်ႇၵေႃႉၼိုင်ႈ ၼင်ႈဝႆႉတီႈၽိူၼ်ၵဵပ်းငိုၼ်းၼၼ်ႉယူႇ။ ၵူၼ်းပွၵ်ႉဢွၼ်ႇၼၼ်ႉ ဝႆႉသဵင်ၵတ်းၵတ်းယဵၼ်ယဵၼ်သေ ထၢမ်ဝႃႈ ၸဝ်ႈႁဝ်းၶႂ်ႈလႆႈသင်ၶႃႈ၊ တီႈသႅင်ႇၼႆႉ ၶၢႆသင်ၵူၺ်းၵူၺ်း၊ ၸဝ်ႈႁဝ်းၶႂ်ႈလႆႈသင်ၵေႃႈ တီႈသႅင်ႇၼႆႉ ၶၢႆပၼ်ၵူႈပိူင်ယူႇၶႃႈဢေႃႈ လၢတ်ႈၶႃႈလႄႈ။ ၸဝ်ႈရႁၢၼ်းဢွၼ်ႇၼၼ်ႉၵေႃႈ ၸွမ်းၼင်ႇမၼ်းၸဝ်ႈလႆႈဢွၵ်ႇၶၢဝ်းတၢင်းမႃးသေ ပဵင်းၼင်ႇမၼ်းထူပ်းႁၼ်မႃး ပဵင်းၼင်ႇဢၼ်လႆႈႁၼ်မႃး ၶႂ်ႈလႆႈၼၼ်ႉၵေႃႈ လၢတ်ႈၵႂႃႇၼႆၶႃႈ။ ႁဝ်းၸဝ်ႈၶႂ်ႈလႆႈလွင်ႈငမ်းယဵၼ် တမ်ႈတီႈၼႆႈ ဢိၵ်ႇလူၺ်ႈတၢင်းၵမ်ႇၽႃႇယဝ်ႉ။ ႁဝ်းၸဝ်ႈၶႂ်ႈလႆႈတၢင်းၵိၼ်တၢင်းယမ်ႉ ပုၼ်ႈတႃႇၵူၼ်းဢိုပ်းယၢၵ်ႈတင်းသဵင်ႈဢေႃႈ။ ႁဝ်းၸဝ်ႈၶႂ်ႈလႆႈႁႂ်ႈလုၵ်ႈဢွၼ်ႇတၢင်းၵမ်ႇၽႃႇ လႆႈႁဵၼ်းလိၵ်ႈဢေႃႈ။ ႁဝ်းၸဝ်ႈၶႂ်ႈႁၼ်ၵူၼ်းတၢင်းၵမ်ႇၽႃႇလွတ်ႈလႅဝ်းဢေႃႈ။ ႁဝ်းၸဝ်ႈၶႂ်ႈႁႂ်ႈၵမ်ႇၽႃႇလူင်ၼႆႉ ပဵၼ်ၵမ်ႇၽႃႇမႅတ်ႉတႃႇ ႁူမ်ႇတူမ်ႈဝႆႉဢေႃႈၼႆ။ ၸဝ်ႈရႁၢၼ်းတိုၵ်ႉသိုပ်ႇဝူၼ်ႉဝႃႈ တေလႆႈသိုပ်ႇလၢတ်ႈသင်ထႅင်ႈၼႆယူႇၽွင်းၼၼ်ႉ ၵူၼ်းပွၵ်ႉဢွၼ်ႇ ၸင်ႇႁူမ်ႈမိုဝ်းဝႆႈသေ ၸဝ်ႈ ၶႃႈတပႄးၶေႃးၶူမ်ယူႇၶႃႈ။ တမ်ႈတီႈသႅင်ႇၶႃႈႁဝ်းၼႆႉ ၶႃႈႁဝ်းဢမ်ႇၶၢႆမွၵ်ႇမၼ်းၶႃႈ။ ၶႃႈႁဝ်းၵူၺ်းၶၢႆပဵၼ်ၸိူဝ်ႉၽၼ်းမၼ်းၵူၺ်းၶႃႈဢေႃႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢပုမ်ႇဢွၼ်ႇတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၼႆၼၼ်ႉၶႃႈ။ ယွၼ်ႉၼၼ်လႄႈ ၸိူဝ်ႉၽၼ်းဢၼ်ၼိုင်ႈၼႆႉ ၼင်ႇႁိုဝ်ၸိူဝ်ႉၽၼ်းႁဝ်းၶႃႈ ပေႃးတေမၢၵ်ႇလိူင်ႇၵိုၼ်းပူင်းမႃး ဢၼ်ႁဝ်းၶႃႈလႆႈၶႂ်ႈပဵၼ်ၼၼ်ႉၼႆ ယူႇတီႈၵူၼ်းႁဝ်းၶႃႈ မေႃသွမ်ႈ မေႃလူလွမ်တူၺ်းထိုင် မေႃႁူတ်းၼမ်ႉပၼ် မေႃလူလွမ်တူၺ်းထိုင်ပၼ်ႁေ ၼင်ႇႁိုဝ် ပေႃးတေဢမ်ႇမီးမူင်ႈမူင်ႈမႅင်းမႅင်း မႃးယႃႉမႃးတွမ် မႃးၸီႉမႃးၵိၼ်ၼၼ်ႉသေလႄႈ ဢမ်ႇၵႃး ႁဝ်းၶႃႈၵေႃႈမိူၼ်ၵၼ် လွင်ႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ယူႇၼၼ်ႉ တေလၢတ်ႈတေႁဵတ်းဢဝ်လၢႆလၢႆၵူၺ်းၵေႃႈ ပေႃးဝႃႈ တေလၢတ်ႈဢဝ်လၢႆလၢႆၵူၺ်းၵေႃႈ ဢမ်ႇပဵၼ်လႆႈ သင်ဝႃႈႁဝ်းၶႃႈဢမ်ႇလူင်းမိုဝ်းႁူမ်ႈႁွမ်းၵၼ်သေ ႁဵတ်းႁႃၵႂႃႇ ဝႃႈၸိူင်ႉၼင်ႇၼႆၼၼ်ႉသေ ဢဝ်လွင်ႈဢၼ်ၼႆႉမႃးၽၢၵ်ႇတွၼ်ႈတေႃႇထိုင်ပီႈၼွင်ႉၶဝ်ၶႃႈ။ ယွၼ်ႉၼၼ်လႄႈ မၢင်သႅင်ႇၼႆႉ ၵႂႃႇယွၼ်းသိုဝ်ႉၵူႈလွင်ႈၵူႈဢၼ်ၵေႃႈဢမ်ႇလႆႈၶႃႈၼႃႇ။ ယွၼ်ႉဝႃႈ မၼ်းတေၶၢႆဢမ်ႇမိူၼ်ၼင်ႇၵၢင်ၸႂ်ဢၼ်ႁဝ်းၶႂ်ႈလႆႈၼၼ်ႉၼႆ မိူၼ်ၵၼ်ၼႆၶႃႈ။ မိူၼ်ၼင်ႇၵႂၢမ်းထႆး ၵႂၢမ်းၵပ်းထုၵ်ႇပိူၼ်ႈလၢတ်ႈဝႆႉၼၼ်ႉၶႃႈၼႃႇ။ ႁဝ်းသွၼ်ပၼ်သူ လွၵ်းလၢႆးတႃႇတေႁႃပႃ ဢမ်ႇၸႂ်ႈဝႃႈ ၵႂႃႇႁႃပႃမႃးႁႃလဵင်ႉသူ။ ယွၼ်ႉၼၼ်ၵေႃႈ မိူၼ်ၵၼ်ၸိူင်ႉၼင်ႇၼႆယဝ်ႉၼႆၶႃႈ။ သင်ဝႃႈႁဝ်းၶႃႈမေႃဢဝ်မႃးပွၼ်ႈပၼ်ထိုင်တီႈၼႆၸိုင် ၵူၼ်းၸႃႉၸိူဝ်းဢၼ်ယၢမ်ႈလႆႈ ၵူၼ်းၸႃႉၸိူဝ်းဢၼ်ယၢမ်ႈလႆႈၶူဝ်းၶွင်လၢႆပိူၼ်ႈ ပိူၼ်ႈၵႆႉမႃးၸွႆႈထႅမ်ယူႇၼၼ်ႉ ၶဝ်ၵေႃႈတေပႂ်ႉမုင်ႈမွင်းဢၼ်ၼၼ်ႉၵူၺ်းၼႆ မိူၼ်ၵၼ်ၶႃႈ။ ပေႃးလၢတ်ႈထိုင်မႃးလွင်ႈၼႆႉၼႆ ယိင်းမူႇၶၢဝ်ၼုၼ်းလႆႈႁၼ် ယိင်းမူႇၶၢဝ်ၼုၼ်းဝႃႈ ၶူတ်ႇၼမ်ႉၼႆႉ သူၵိၼ်ယဝ်ႉ သူဢဝ်ပႅတ်ႈတီႈလႂ်လႃႇၼႆ ထၢမ်ၵူၼ်းဢၼ်ယၢမ်ႈယူႇၸွမ်းၵၼ် ယၢမ်ႈႁူႉၸၵ်းၵၼ်ၼၼ်ႉၶႃႈၼေႃႈ။ မၼ်းၸၢင်ႈၵႂႃႇသႂ်ႇဢီႈသင်လႄႈ ထႅင်ႈဢဝ်ပႅတ်ႈၵူၺ်းၶႃႈဢေႃႈ ၼႆၶႃႈဝႃႈ။ ယွၼ်ႉၼၼ်ၶႃႈ ပၢႆးဝူၼ်ႉၵူၼ်းႁဝ်းၶႃႈၼႆႉ ပေႃးဢမ်ႇမေႃပိုတ်ႇတႃႁၼ်ၵႂၢင်ႈလႄႈ ဢမ်ႇမေႃဝူၼ်ႉသွၼ်ဝႃႈ ၵႃႈၶၼ်ၶူဝ်းၶွင်ဢိၵ်ႇသင်ၵႂႃႇယဝ်ႉၼႆ မၼ်းၵေႃႈတေဢမ်ႇႁၼ်ၵႃႈၶၼ်မၼ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ် ၶူတ်ႇၼမ်ႉဢွၼ်ႇၵူၺ်းၵေႃႈ သင်ဝႃႈပီႈၼွင်ႉၶဝ် မေႃပိၼ်ႇပၢႆႇလႅၵ်ႈလၢႆႈ မေႃၸႂ်ႉၶိုၼ်းၼႆၸိုင် ဢဝ်မႃးၸႂ်ႉသႂ်ႇၼမ်ႉၶိုၼ်း ၼမ်ႉဢုၼ်ႇၵတ်း ဢၼ်ႁဝ်းၶႃႈမီးယူႇၼၼ်ႉထႅင်ႈၵေႃႈလႆႈ။ ဢမ်ႇၼၼ်ၵေႃႈ မႃးႁဵတ်းပၼ်တီႈၽုၵ်ႇၽၵ်းယႂ်ႇတၢင်းၶဵဝ်ဢွၼ်ႇ ႁေၵေႃႈ ဢဝ်ၼမ်ႉမႃးႁူတ်းၵႆႉလူလွမ်တူၺ်းထိုင်ပၼ်မၼ်းၵေႃႈလႆႈ။ ဢမ်ႇၼၼ်ၵေႃႈ မႃးႁဵတ်းပဵၼ်တီႈဝႆႉ ၵမ်ၸိုမ်းၵမ်တႅမ်ႈၵေႃႈလႆႈ ယူႇတီႈႁဝ်းၶႃႈမေႃပိၼ်ႇပၢႆႇလႅၵ်ႈလၢႆႈ လွင်ႈၸႂ်ႉတိုဝ်းမၼ်းၼႆၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ယႃႇပေဝူၼ်ႉဝႃႈ ပေႃးပိူၼ်ႈဢဝ်မႃးပၼ်မႃးၸႅၵ်ႇႁဝ်းၶႃႈယဝ်ႉၵေႃႈ ၸႂ်ႉၵႂႃႇမူတ်းၵႂႃႇၵူၺ်း။ သင်ဝႃႈႁဝ်းၶႃႈမေႃမႄးၶႂၢၵ်ႈပၼ် လွင်ႈဢၼ်ပိူၼ်ႈမႃးၸႅၵ်ႇပၼ်ႁဝ်း ၼင်ႇႁိုဝ်ပေႃးတေလႆႈၼမ်ႉတွၼ်းၽွၼ်းလီၸိူဝ်းၼၼ်ႉလႄႈသင် ဢမ်ႇၼၼ်ၵေႃႈ ၶဝ်ႈမုၼ်းၶဝ်ႈပွင်းဢွၼ်ႇ ဢၼ်ပိူၼ်ႈမႃးပၼ်ႁဝ်းၶႃႈၼၼ်ႉ တေလႆႈႁဵတ်းၸိူင်ႉႁိုဝ်ဢေႈၼႆၵေႃႈ ယူႇတီႈႁဝ်းၶႃႈမီးပၢႆးဝူၼ်ႉ ဢူၵ်းဢေႃလႅတ်းၽၢႆႁဝ်းၶႃႈသေ သိုပ်ႇၶိုင်ပွင်ႁဵတ်းသၢင်ႈၵႂႃႇ။ ဢမ်ႇၸႂ်ႈဝႃႈ ပိူၼ်ႈႁႃပၼ်ယဝ်ႉၵေႃႈယဝ်ႉၶႃႈၼၼ်ႉ မူတ်းယဝ်ႉၵေႃႈ ပႂ်ႉႁႂ်ႈပိူၼ်ႈမႃးပၼ်ထႅင်ႈၼႆၵေႃႈ ဢမ်ႇထုၵ်ႇလီလႆႈပဵၼ်ၼႆၼၼ်ႉၶႃႈ။ ယွၼ်ႉၼၼ် လွင်ႈတၢင်းၸိူင်ႉၼင်ႇၼႆၵေႃႈ ဢဝ်မႃးၽၢၵ်ႇတွၼ်ႈတေႃႇထိုင်ပီႈၼွင်ႉၶဝ် ယုမ်ႇယမ်ဝႃႈတေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၶဝ် ဢၼ်ၸႃႉၸိူဝ်းသူၼ်ၸႂ် ၶဝ်ႈၸႂ်ထွမ်ႇတၢင်းႁူင်းပွႆႇသဵင် AM 1476 ႁဝ်းၶႃႈ သဝထ ၵဵင်းမႆႇႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၼႆၶႃႈ။ သိူဝ်လူင်ၶူပ်းၵူၼ်းၵေႃႈႁူႉမေႃ တိုၵ်းပၼ်ၼမ်ႉၼူမ်းလုၵ်ႈမၼ်းဢိူဝ်ႈ။ ၽူႈမေႃယၢင်ႈ ပုၼ်ႈၵူၼ်းပဵၼ်ၼႆ ၸမ်တေတၢႆသေၵေႃႈယဝ်ႉ တၢင်းမွင်းပိူဝ်ႈမၼ်းယႃႇႁႂ်ႈလူႉ ဢွၼ်ႇဢူၺ်း သူးတၢင်းဢဝ်ၵေႃႈ ၶွတ်ႇၸႃႉပွႆႇ ၸိူၵ်ႈလဵၼ်ႈၼႆႉ ဢမ်ႇမီးသင် ဢမ်ႇမီးသင် ဢမ်ႇမီးသင်လိူဝ်ၶႃႈ။ ပွႆႇယွၼ်ႇၵေႃႈ မၼ်းပဵင်းလီ သၼ်ႇၶဵင်ႇၵေႃႈ မၼ်းပဵင်းလိူဝ် တၢင်းႁၵ်ႉၵေႃႈၸႂ် မီးမႃးၼိူဝ်ယိင်း။ ၽွၵ်ႈတိူဝ်းယၢပ်ႇ လူမ်းၸဝ်ႈၵေႃႈ မႃးထဝ်ႈမၼ်းသေ ဢွၼ်ႁႂ်ႈလႆႈတၢႆၸွမ်းၵၼ်ၼႆ ယွၼ်းသူးတွင်း ပႄႉၵႅၼ်ႇၼၼ်ႉယႃႇ ၼွင်ႉဢိူၺ်း သူးတၢင်းႁဝ်းၵေႃႈ ၵွၼ်ႇၸႃႉပွႆႇ ၸိူၵ်ႈလဵၵ်ႉၼႆ ဢမ်ႇမီးသင် ဢမ်ႇမီးသင် ဢမ်ႇမီးသင်လိူဝ်ၶႃႈ။ ပွႆႇယွၼ်ႉၵေႃႈ မၼ်းပဵင်းလီ ၸၼ်ၵဵင်ႇၵေႃႈ မၼ်းပဵင်းလိူဝ် တၢင်းႁၵ်ႉၵေႃႈၸၢႆး မီးမႃးၼႆ။ တေႁႂ်ႈမႃးၶိုၼ်း ပွၵ်ႈၵႂႃႇသွင် ၵူၼ်းဢွင်ႇၶွၵ်ႈဢိူၺ်း ၵူၼ်းပႂ်ႉဝႃႈ ၽူႈမေႃသွၼ် လၢတ်ႈၵႂၢမ်းၶူမ်ႇ ဝၢၼ်ႁူဝ်ၸႂ် တပႄးဢွင်ႇဢိူၺ်း ၵူႈလႂ်ၶဝ်ယၢမ်ႈမႃးၸဵမ်ဝၼ်းၼၼ်ႉ ဢွၼ်ႇၼွႆႉ သူးတၢင်းႁဝ်းၵေႃႈ ၵွၼ်ႇၸႃႉပွႆႇ ၸိူၵ်ႈလဵၵ်ႉၼႆ ဢမ်ႇမီးသင် ဢမ်ႇမီးသင် ဢမ်ႇမီးသင်လိူဝ်ႁႃႉ။ ပွႆႇယွၼ်ႉၵေႃႈ မၼ်းပဵင်းလီ ၸၼ်ၵဵင်ႇၵေႃႈ မၼ်းပဵင်းလိူဝ် တၢင်းႁၵ်ႉၵေႃႈၸၢႆး မီးမႃးၼႆ။ မီးထႅင်ႈၼိုင်ႈလွင်ႈၼႆၶႃႈ တေၶႂ်ႈဢဝ်မႃးၽၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ထႅင်ႈၼႆၶႃႈ။ သင်ဝႃႈႁဝ်းၶႃႈတိုၵ်ႉမီးလူမ်းထူၺ်ႈၸႂ်ယူႇၼႆၼၼ်ႉၶႃႈ၊ သင်ဝႃႈႁဝ်းတိုၵ်ႉမီးလူမ်းထူၺ်ႈၸႂ်ယူႇၼၼ်ႉ သင်ဝႃႈၼႂ်းၶၢဝ်းယၢမ်းၼႆႉ မိူဝ်ႈလဵဝ်ၼႆႉ သူတိုၵ်ႉထူၺ်ႈၸႂ်ယူႇၼၼ်ႉၵေႃႈ ၶႂ်ႈပွင်ႇဝႃႈ သူၼၼ်ႉတိုၵ်ႉမီးတိုဝ်ႉတၢင်းယူႇ။ သင်ဝႃႈၼႂ်းၶၢဝ်းယၢမ်းၼႆႉ မိူဝ်ႈလဵဝ်ၼႆႉၶႃႈ သူၶဝ်တိုၵ်ႉလူလိၵ်ႈႁူဝ်ၼႆႉယူႇ ဢၼ်ဝႃႈၼၼ်ႉၵေႃႈ တိုၵ်ႉထွမ်ႇလိၵ်ႈႁူဝ်ၼႆႉယူႇ ဢၼ်ဝႃႈၼၼ်ႉၵေႃႈ သူၶဝ်ၵေႃႈယင်းတိုၵ်ႉမီးၶၢဝ်းယၢမ်းယူႇၶႃႈ။ ယဝ်ႉၵေႃႈ သင်ဝႃႈၶၢဝ်းယၢမ်းၼႆႉ မိူဝ်ႈလဵဝ်ၼႆႉ သူတိုၵ်ႉတူၵ်းယူႇၼႂ်းလွင်ႈယၢပ်ႇၽိုတ်ႇသင်ၵေႃႈယဝ်ႉ ယွၼ်းႁႂ်ႈယုမ်ႇယမ်ဝႃႈ မၼ်းတိုၼ်းတေမီးလွၵ်းလၢႆးတႃႇတေၵႄႈလိတ်ႈမၼ်းလႆႈယူႇၶႃႈ။ ယဝ်ႉၵေႃႈ မၼ်းတိုၼ်းမီးတၢင်းဢွၵ်ႇဢၼ်လီသုတ်း မွၵ်ႈဢၼ်မၼ်းမီးလႆႈယူႇၵူႈၶၢဝ်းယၢမ်းၼၼ်ႉၶႃႈဢေႃႈ။ ၵူၺ်းၵႃႈ ယွၼ်းႁႂ်ႈသူၸႂ်ႉတိုဝ်ႉတၢင်းဢၼ်မီးဝႆႉယူႇၼၼ်ႉ ယဝ်ႉ ၶၢဝ်းယၢမ်းဢၼ်ၵိုတ်းဝႆႉယူႇၼႂ်းၽဝသူၼၼ်ႉ ၸႂ်ႉဝူၼ်ႉတႃႇတေႁႃလွၵ်းလၢႆးၵႄႈလိတ်ႈ ယဝ်ႉၵေႃႈ ဢွၵ်ႇမႃးႁႂ်ႈပူၼ်ႉလႆႈလွင်ႈသုၵ်ႉယုင်ႈ လွင်ႈတုၵ်ႉၼၼ်ႉႁႂ်ႈလႆႈ ၸွမ်းလူၺ်ႈတၢင်းႁူႉတၢင်းႁၼ်လႄႈ လွင်ႈမေႃၾၢင်ႉသတိၼၼ်ႉ ဢၼ်သူမီးဝႆႉၼၼ်ႉ ႁႂ်ႈလႆႈၶႃႈ။ ယႃႇလၢတ်ႈဝႃႈဢမ်ႇမီးၶၢဝ်းယၢမ်း ပေႃးယင်းတိုၵ်ႉမီးၶၢဝ်းယၢမ်းမိူဝ်ႈလဵဝ်ၼႆႉယူႇ။ ယႃႇလၢတ်ႈဝႃႈဢမ်ႇမီးတိုဝ်ႉတၢင်း ပေႃးယင်းတိုၵ်ႉမီးလူမ်းထူၺ်ႈၸႂ်ယူႇ။ ဝူၼ်ႉၵႂႃႇလွႆးလွႆး ၵႄႈလိတ်ႈၵႂႃႇလွႆးလွႆး ယဝ်ႉၵေႃႈ ယႃႇၽူမ်ႈယွမ်းသုမ်းမၼ်းၼၼ်ႉၶႃႈၼႃႇၼေႃႈ။ သင်ဝႃႈၼႂ်းၶၢဝ်းယၢမ်းၼႆႉ မိူဝ်ႈလဵဝ်ၼႆႉ သူတိုၵ်ႉထူၺ်ႈၸႂ်ယူႇၼၼ်ႉၵေႃႈ ပွင်ႇဝႃႈ သူတိုၵ်ႉတေမီးတိုဝ်ႉတၢင်းလႆႈယူႇၼႆၼၼ်ႉၶႃႈ။ ယႃႇပေယွမ်းၵၢၼ်ႉ ယႃႇပေယွမ်းသုမ်း ဝႃႈဢမ်ႇမီးၶၢဝ်းယၢမ်း ဢမ်ႇမီးတိုဝ်ႉတၢင်း။ ၵူၺ်းၵႃႈ ႁႃငဝ်းလၢႆးဢၼ်လီမၼ်းၼၼ်ႉသေ သိုပ်ႇၶိုင်ပွင်ႁဵတ်းသၢင်ႈၵႂႃႇ ႁႂ်ႈၼႃႈၵၢၼ်ပီႈၼွင်ႉၶဝ် ဢၼ်ဝူၼ်ႉဢၼ်သၢင်ႈယူႇၼၼ်ႉ ႁႂ်ႈၶိုၼ်ႈယႂ်ႇတူဝ်းတွၼ်းၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၼႆၶႃႈဢေႃႈ။ သိုပ်ႇထွမ်ႇတူၺ်းၽဵင်းၵႂၢမ်းၵၼ်ၵွၼ်ႇၶႃႈ။ တေလႆႈၽၢတ်ႇယၢၼ်ၵၼ်မိူဝ်းယဝ်ႉၶႃႈၼႃႈ။ တေၽၢၵ်ႇဝႆႉပၼ် ၽဵင်းၵႂၢမ်းဝၢၼ် ႁူဝ်ထုၵ်ႇၸႂ်သေ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈ။ ယွၼ်းသူးပၼ် ၵူႈၵေႃႉၵူႈၵူၼ်းၶႃႈ ဢိၵ်ႇပီႈပီႈၼွင်ႉၼွင်ႉ ဢိၵ်ႇပႃးဢူၺ်းၵေႃႉဢူၺ်းသေႇ ၵူႈသမ်ႇၸႅၼ်းပိူင် ၵူႈၵေႃႉၵူႈၵူၼ်း ၸဵမ်ၵေႃႉႁၵ်ႉၵေႃႉၸင်း ယူႇလီၵိၼ်ဝၢၼ် ၵၢင်ႉယၢၼ်ၽေးၶဵၼ်ၵၼ်ၶႃႈ။ မွၼ်းမွၼ်းၶႃႈ ၶွပ်ႈၸႂ်ၶႃႈ။ ႁၼ်ပိူၼ်ႈသွင်ၵေႃႉၼင်ႈၶၢင်ႈၵၼ် ဢၢပ်ႇမူၼ်ႈၸႂ် ပေႃးယုမ်ႉပေႃးၶူဝ် ၵွႆးပိူၼ်ႈၵေႃႈၼေႃႈ ၸၢႆးၵေႃႈလဵဝ် ဢမ်ႇမိူၼ်ပိူၼ်ႈၼေႃႈ။ သင်ဝႃႈႁၼ်ၵေႃႈ မႅၼ်ႈၸပ်းၸႂ် တၢင်ႇၸႂ်တေယွၼ်းႁၵ်ႉတူၺ်းလူ မိူၼ်ပိူၼ်ႈသွင်ၵေႃႉ မိူဝ်ႈၸွမ်းၼၼ်ႉ တေၸၢမ်းႁၵ်ႉလူ။ ဢမ်ႇမီးၵေႃႉႁၵ်ႉၼႆဢမ်ႇၵျေႃႇ ၵူၼ်းၵိၵ်းၵေႃႉလဵဝ်ဢမ်ႇၵိုင်ႇမီး သင်မႅၼ်ႈၺႃးယိင်းၼွင်ႉၵေႃႉဢၼ် တေၸၼ်ၸႂ်ၸၢႆးတေႁၵ်ႉယဝ်ႉ သင်ဝႃႈႁၼ်ၵေႃႈမႅၼ်ႈၸပ်းၸႂ် ၵၢင်ၸႂ်တေယွၼ်းႁၵ်ႉတူၺ်းလူ မိူၼ်ပိူၼ်ႈသွင်ၵေႃႉ မိူဝ်ႈၸွမ်းၼၼ်ႉ တေၸၢမ်းႁၵ်ႉလူ။ ႁၼ်ပိူၼ်ႈသွင်ၵေႃႉၼင်ႈၶၢင်ႈၵၼ် ဢၢပ်ႇမူၼ်ႈၸႂ် ပေႃးယုမ်ႉပေႃးၶူဝ် ၵွႆးပိူၼ်ႈၵေႃႈၼေႃႈ ၸၢႆးၵေႃႉလဵဝ် ဢမ်ႇမိူၼ်ပိူၼ်ႈၼေႃႈ။ သင်ဝႃႈႁၼ်ၵေႃႈမႅၼ်ႈၸပ်းၸႂ် ၵၢင်ၸႂ်တေယွၼ်းႁၵ်ႉတူၺ်းလူ မိူၼ်ပိူၼ်ႈသွင်ၵေႃႉ မိူဝ်ႈၸွမ်းၼၼ်ႉ တေၸၢမ်းႁၵ်ႉလူ။ ဢမ်ႇမီးၵေႃႉႁၵ်ႉၼႆဢမ်ႇၵျေႃႇ ၵူၼ်းၵိၵ်းၵေႃႉလဵဝ်ဢမ်ႇၵိုင်ႇမီး သင်မႅၼ်ႈၺႃးယိင်းၼွင်ႉၵေႃႉဢၼ် တေၸၼ်ၸႂ်ၸၢႆးတေႁၵ်ႉယဝ်ႉ သင်ဝႃႈႁၼ်ၵေႃႈမႅၼ်ႈၸပ်းၸႂ် ၵၢင်ၸႂ်တေ เสนอข่าวต้นชั่วโมง รู้เร็ว รู้จริง เกาะติดทุกสถานการณ์